မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈတီႈၵူႈတၢင်း ဢၼ်တီႈပႂ်ႉထွမ်ႇငိၼ်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းလၢႆးၵၢၼ်ႁူဝ်ၶေႃႈၶၢဝ်ႇႁူဝ်ၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇငိၼ်းၶၢဝ်ႇ ၼႂ်းတိူင်းဝဵင်းလိူဝ်ႇ ၵူၼ်းတၢႆယွၼ်ႉၽေးသၽႃႇဝ ၽေးၽႅၼ်ႇလိၼ်ဝႆ မီးၵႂႃႇ 800 ၵေႃႉပၢႆၼႆၶႃႈ။ တပ်ႉၶွင်ႇသီႇသိုၵ်းမၢၼ်ႈ လၢတ်ႈၵႂႃႇၼႂ်းႁွင်ႈၵၢၼ်ၶၢဝ်ႇ MRTV မိူဝ်ႈဝၼ်းထီႉ 29 3 လိူၼ် ပီ 2025 မိူဝ်ႈၼႆႉဝႃႈ ယွၼ်ႉၽႅၼ်ႇလိၼ်ဝႆ မိူဝ်ႈဝႃး ဝၼ်းထီႉ 28 3 လိူၼ် ပီ 2025 ယၢမ်းဝၢႆးဝၼ်းၼၼ်ႉသေ ၼႂ်းတိူင်းဝဵင်းလိူဝ်ႇ မီးၵူၼ်းလႆႈလူႉတၢႆၵႂႃႇ 838 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ ၵူၼ်းမၢတ်ႇၸဵပ်းသမ်ႉ မီးၵႂႃႇ 1640 ၵေႃႉ၊ ၵူၼ်းဢၼ်တိုၵ်ႉႁၢႆလၢႆဝႆႉသမ်ႉ မီးယူႇ 68 ၵေႃႉသေ လင်ႁိူၼ်းလူႉလႅဝ်ၵႂႃႇ မွၵ်ႈ 1591 လင်၊ ၵျွင်းမုၼ်ၸဝ်ႈသမ်ႉ ပႃးၵႂႃႇ 670 လင်၊ ႁူင်းႁဵၼ်းသမ်ႉ 60 လင်၊ ၶူဝ်သၢမ်ဢၼ် ၽြႃးလႄႈၵွင်းမူး 290 လႆႈလူႉၵွႆၵူၼ်ႇပင်းၵႂႃႇၼႆၶႃႈ။ ယူႇတီႈၵေႃႇမတီႇၽၢႆႇၸတ်းပွင် ၵဵဝ်ႇလူၺ်ႈၽေးသၽႃႇဝၸိူဝ်ႉၸၢတ်ႈၶွင်သိုၵ်းမၢၼ်ႈ လႆႈဢွၵ်ႇလိၵ်ႈပဵၼ်ငဝ်းလၢႆးၶိုၵ်ႉၶၵ်ႉသေ မိူၼ်ၼင်ႇ တိူင်းဝဵင်းလိူဝ်ႇ၊ တိူင်းၸႄႈၵႅင်း၊ တိူင်းမၵူၺ်း၊ တိူင်းပၵူဝ်း ဢွင်ႈတီႈၸဵင်ႇႁွင်ႇဝၼ်းဢွၵ်ႇ ၼႂ်းမိူင်းတႆးလႄႈ ၼႂ်းၼႃႈလိၼ်ၶွင်ႇသီႇသိုၵ်းမၢၼ်ႈ ဝဵင်းၼေႇပျီႇတေႃႇၸိူဝ်းၼႆႉ ယွၼ်ႉၽေးၽႅၼ်ႇလိၼ်ဝႆသေ မီးလွင်ႈလူႉသုမ်း လႆႈလူႉတၢႆမၢတ်ႇၸဵပ်းတင်းၼမ် ဝႃႈၼႆၶႃႈဢေႃႈ။ ယၢမ်းလဵဝ် တပ်ႉၶွင်ႇသီႇသိုၵ်းမၢၼ်ႈ ယွၼ်းတၢင်းၸွႆႈထႅမ်ၼွၵ်ႈမိူင်းၶဝ် ၵူႈမိူင်းမိူင်းဝႆႉသေ မိူင်းရတ်ႉသျႃးလႄႈ မိူင်းၶႄႇ လႆႈသူင်ႇၸုမ်းၸွႆႈထႅမ်မႃးယူႇ ဝႃႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၸုမ်းၸၢတ်ႈၸိုင်ႈလုမ်ႈၾႃႉ UN၊ ၸၢတ်ႈၸိုင်ႈယူးရူပ်ႉ EU၊ ဢႃႇသီႇယၼ်ႇ၊ ဢမေႇရိၵၢၼ်ႇ၊ မိူင်းဢိၼ်ႇတိယလႄႈ မိူင်းၶႄႇၶဝ်ၸိူဝ်းၼႆႉၵေႃႈ လႆႈပိုၼ်ၽၢဝ်ႇဝႆႉဝႃႈ တေၸွႆႈထႅမ်မႃးပၼ် တႃႇမိူင်းႁူမ်ႈတုမ် ဢၼ်လႆႈထူပ်းၽေးၽႅၼ်ႇလိၼ်ဝႆၼႆႉယူႇ ဝႃႈၼႆၶႃႈဢေႃႈ။